ၵူၼ်းၵိူတ်ႇဝၼ်းၸၼ်ၶႃႈၼေႃႈ။ ၵူၼ်းၵိူတ်ႇဝၼ်းၸၼ် သီဢၼ်တေလၢတ်ႈၼႆႉ ပဵၼ်တႃႇၸဵတ်းလုၵ်ႈဝၼ်းၶႃႈ။ ပေႃးၵူၼ်းၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းၸၼ်ၼႆႉ ပေႃးႁဝ်းသႂ်ႇသိူဝ်ႈသီၶဵဝ် မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ မီးပႃႇရမီႇ။ ပေႃးသႂ်ႇသိူဝ်ႈသီၵႃႇၽီႇ ၵၢၼ်ငိုၼ်းလီ ၵႂႃႇယွၼ်းငိုၼ်းၵေႃႈလႆႈ ၵႂႃႇၵႃႉၶၢႆၵေႃႈၶၢႆလီ ၵႂႃႇႁႃငိုၼ်းၵေႃႈလႆႈငိုၼ်းမႃး။ ပေႃးႁဝ်းသႂ်ႇသိူဝ်ႈသီၵမ်ႇမၢၵ်ႇၶိူဝ် ဝၼ်းၼၼ်ႉႁဝ်းပဵၼ်ၵူၼ်းၵျေႃႇတင်းဝၼ်း ပဵၼ်ၵူၼ်းမီးတူဝ်ၵျေႃႇၸႂ်ၵျေႃႇတင်းဝၼ်း လႄႈၵေႃႈမီးလၢပ်ႈလီ။ ၵူၼ်းဝၼ်းၸၼ်ၼႆႉ ပေႃးၶႂ်ႈယူႇလီၵိၼ်ဝၢၼ် ပေႃးဝႃႈၸႂ်သုၵ်ႉသၵ်ႉၼႃႇ ဢမ်ႇၼၼ်ၵေႃႈ ပၢႆးယူႇလီဢမ်ႇၶႅမ်ႉ ပေႃးၼႆ သႂ်ႇပၼ်သိူဝ်ႈသီၶွင်ႇ။ ပေႃးသႂ်ႇသိူဝ်ႈသီၶွင်ႇၼႆ ပၢႆးယူႇလီၶႅမ်ႉၵမ်းလဵဝ်။ ပေႃးဝၼ်းလႂ်လႄႈ ဢမ်ႇပေႃးယူႇလီ ပေႃးဝၼ်းလႂ်ၸႂ်သုၵ်ႉသၵ်ႉ ပေႃးၼႆ ႁႂ်ႈသႂ်ႇသိူဝ်ႈသီၶွင်ႇ ၵူၼ်းဝၼ်းၸၼ်။ ၵမ်းၼႆႉ ပေႃးၵူၼ်းဝၼ်းၸၼ်ၼႆႉ ပေႃးလူဝ်ႇၵႂႃႇၸူးၽူႈယႂ်ႇၵူၼ်းလူင် လူဝ်ႇၵႂႃႇၸူးၽူႈယႂ်ႇၵူၼ်းလူင် လူဝ်ႇၵႂႃႇၶိုၼ်ႈလုမ်းၶိုၼ်ႈသၢၼ် ၶိုၼ်ႈလုမ်းတြႃး ဢမ်ႇၼၼ်ၵေႃႈ ၵႂႃႇၸူးၵူၼ်းထဝ်ႈၵူၼ်းၵႄႇ ၵႂႃႇၸူးပေႃႈၸူးမႄႈ ၵႃႈတီႈၽူႈယႂ်ႇၵူၼ်းလူင်တင်းလၢႆ။ သင်ဝႃႈ ၶႂ်ႈႁႂ်ႈၽူႈယႂ်ႇၵူၼ်းလူင် မီးမဵတ်ႉတႃႇတီႈႁဝ်း ပေႃးၼႆ ၵူၼ်းဝၼ်းၸၼ်ၼႃႇ ႁႂ်ႈသႂ်ႇသိူဝ်ႈသီၽႃႉ ႁႂ်ႈသႂ်ႇသိူဝ်ႈသီၽႃႉ။ ၵမ်းၼႆႉ ၵူၼ်းဝၼ်းၸၼ် သင်ဝႃႈ ၵႂႃႇႁႃတၢင်းႁၵ်ႉ ၵႂႃႇႁႃၵေႃႉႁၵ်ႉ ပေႃးသႂ်ႇသိူဝ်ႈ ႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈမီးမဵတ်ႉတႃႇ သႂ်ႇသိူဝ်ႈသီၶၢဝ် ဢမ်ႇၼၼ်ၵေႃႈ သီၽႃႉ ဢၼ်ၼႆႉတၢင်းႁၵ်ႉလီ။ ဝၼ်းၸၼ်ၼႆႉ ယႃႇပေသႂ်ႇသီလႅင်လႃးလႃးၼႃႇ။ ဝၼ်းၸၼ် ၵၼ်ႇတေႃးၵႃႈ ဝၼ်းၸၼ်ၼႆႉ ယႃႇပေသႂ်ႇသီလႅင်လႃးလႃး။ ပေႃးပဵၼ်ဝၼ်းၸၼ်ၼႆႉ သီလႅင်ယႃႇပေသႂ်ႇ။ ၵမ်းၼႆႉ သိုပ်ႇထႅင်ႈ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း ဝၼ်းဢင်းၵၢၼ်းၼႆႉ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ သႂ်ႇသိူဝ်ႈသီၵမ်ႇမၢၵ်ႇၶိူဝ် သႂ်ႇသိူဝ်ႈသီၵမ်ႇမၢၵ်ႇၶိူဝ်။ ၵူၼ်းဝၼ်းဢင်းၵၢၼ်း ပေႃးၶႂ်ႈၽၢႆႇၵၢၼ်ငိုၼ်းလီ ၵႂႃႇႁႃငိုၼ်း ၵႂႃႇၵႃႉၶၢႆ ႁႂ်ႈၵၢၼ်ငိုၼ်းႁႅင်း သႂ်ႇသိူဝ်ႈ သီသႃးၸေး ၼႃႇ သီသႃးၸေး သီၵႃႇၽီႇ ၵူၼ်းဝၼ်းဢင်းၵၢၼ်း ပေႃးၶႂ်ႈမီးလၢပ်ႈ သႂ်ႇသိူဝ်ႈသီလိူင် ၵူၼ်းဝၼ်းဢင်းၵၢၼ်း သင်ဝႃႈႁႂ်ႈပၢႆးယူႇလီၶႅမ်ႉ ႁႂ်ႈယူႇလီၵိၼ်ဝၢၼ် ႁႂ်ႈသႂ်ႇသိူဝ်ႈသီၶဵဝ်။ ၵူၼ်းဝၼ်းဢင်းၵၢၼ်း သင်ဝႃႈၵႂႃႇၸူးၽူႈယႂ်ႇၵူၼ်းလူင် ႁႂ်ႈၵူၼ်းလူင်ႁၵ်ႉ ႁႂ်ႈသႂ်ႇသိူဝ်ႈသီလႅင်။ ၵူၼ်းဝၼ်းဢင်းၵၢၼ်း သင်ဝႃႈၵႂႃႇၸူးၵေႃႉႁၵ်ႉ ပေႃးၶႂ်ႈမီးတၢင်းႁၵ်ႉ မဵတ်ႉတႃႇတၢင်းႁၵ်ႉ သႂ်ႇသိူဝ်ႈသီလႅင်သီၶွင်ႇ လႆႈတင်းသွင်မဵဝ်း။ ၵူၼ်းဝၼ်းဢင်းၵၢၼ်း ႁၢမ်ႈသႂ်ႇသီၶၢဝ်။ ၵမ်းၼႆႉ တူၺ်းထိုင်ၵူၼ်းဝၼ်းပုတ်ႉၼေႃႈ။ ၵႂႃႇတူၺ်းၵူၼ်းဝၼ်းပုတ်ႉ။ တႃႇၵူၼ်းဝၼ်းပုတ်ႉၶဝ် ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ လူဝ်ႇသႂ်ႇသိူဝ်ႈသီလႅင်။ သႂ်ႇသိူဝ်ႈသီလႅင်။ ၵမ်းၼႆႉ ပေႃးၶႂ်ႈၵၢၼ်ငိုၼ်းလီ သႂ်ႇသိူဝ်ႈသီၽႃႉ သႂ်ႇသိူဝ်ႈသီၶွင်ႇ။ ၵမ်းၼႆႉ ပေႃးၶႂ်ႈမီးလၢပ်ႈ ပေႃးၶႂ်ႈလၢပ်ႈလီ သႂ်ႇသီၶၢဝ် သီလိူင်။ ၵမ်းၼႆႉ ပေႃးၶႂ်ႈယူႇလီၵိၼ်ဝၢၼ် ပေႃးၼုင်ႈႁႂ်ႈပၢႆးယူႇလီ ႁႂ်ႈပၢႆးယူႇလီၶႅမ်ႉ ႁႂ်ႈယူႇလီၵိၼ်ဝၢၼ် သႂ်ႇသိူဝ်ႈသီၽႃႉ။ ၵမ်းၼႆႉ ပေႃးၵႂႃႇၸူးၽူႈယႂ်ႇၵူၼ်းလူင် ပေႃးၶႂ်ႈၵူၼ်းလူင်မီးမဵတ်ႉတႃႇ သႂ်ႇသိူဝ်ႈသီၵမ်ႇမၢၵ်ႇၶိူဝ်။ ၵမ်းၼႆႉ ပေႃးၵႂႃႇႁႃၵေႃႉႁၵ်ႉ ႁႂ်ႈသႂ်ႇသိူဝ်ႈသီၶၢဝ်ၵေႃႈလႆႈ သီလိူင်ၵေႃႈလႆႈ။ ၵူၼ်းဝၼ်းပုတ်ႉၼႆႉ ယႃႇပေသႂ်ႇသိူဝ်ႈသီၵၢပ်ႇၽီႇ သီသႃႇၸေႇလႃႇလႃႇ ၼႃႇ။ ဢၼ်ၼႆႉပဵၼ်ၶဝ်ႁၢမ်ႈဝႆႉ။ ၵမ်းၼႆႉ ၵႂႃႇထိုင်ဝၼ်းၽတ်း ၵူၼ်းဝၼ်းၽတ်းၼႆႉ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ သႂ်ႇသိူဝ်ႈသီၽႃႉ။ ၵူၼ်းဝၼ်းၽတ်း ပေႃးၶႂ်ႈႁႂ်ႈၵၢၼ်ငိုၼ်းလီ ပေႃးပဵၼ်ၽၢႆႇၵၢၼ်ငိုၼ်း ၵႂႃႇႁႃငိုၼ်း သႂ်ႇသိူဝ်ႈသီၶၢဝ်။ ၵူၼ်းဝၼ်းၽတ်း ပေႃးၶႂ်ႈမီးၸူၵ်ႈလၢပ်ႈလီ သႂ်ႇသိူဝ်ႈသီလႅင်။ ၵူၼ်းဝၼ်းၽတ်း ပေႃးၶႂ်ႈပၢႆးယူႇလီၶႅမ်ႉ ပေႃးၶႂ်ႈပၢႆးယူႇလီၶႅမ်ႉ ၵေႃႈသႂ်ႇသိူဝ်ႈ သီၺူဝ်ႇၼႃႇ။ ၵႂၢမ်းတႆးဝႃႈႁိုဝ် သီၺူဝ်ႇၼႆႉ ဢၺူဝ်ႇယွင်ႇ သီ ၵႂၢမ်းတႆးဝႃႈႁိုဝ်။ သီၸိူင်ႉၼႆၼႆႉ ၵူၼ်းတႆးဝႃႈၼႆႉ သီၸိူင်ႉၼႆ ၵူၼ်းတႆး ၵႂၢမ်းတႆးႁဝ်းဝႃႈႁိုဝ်ၶႃႈ။ ၼႃႇ ၵူၼ်းဝၼ်းၽတ်း ၵူၼ်းဝၼ်းသုၵ်းၼေႃႈ ၵူၼ်းဝၼ်းသုၵ်း ပေႃးၶႂ်ႈ မိူဝ်ႈၵႆႈၼႆႉ ၵူၼ်းဝၼ်းၽတ်း ဝၼ်းသုၵ်း ဝၼ်းၽတ်းၼေႃႈ ဝၼ်းၽတ်း ပေႃးၶႂ်ႈပၢႆးယူႇလီၶႅမ်ႉ သႂ်ႇသိူဝ်ႈသီၼႆႉၶႃႈ သီၼူႇ ၵမ်းၼႆႉ ပေႃးၶႂ်ႈၽူႈယႂ်ႇၵူၼ်းလူင်ႁၵ်ႉ သႂ်ႇသိူဝ်ႈသီၶဵဝ်ၶႃႈ ၵူၼ်းဝၼ်းၽတ်း။ ၵမ်းၼႆႉ ပေႃးၶႂ်ႈတၢင်းႁၵ်ႉလီ သႂ်ႇသိူဝ်ႈသီလႅင်ၶႃႈ။ ၵူၼ်းဝၼ်းၽတ်း ယႃႇပေသႂ်ႇသိူဝ်ႈသီၵမ်ႇမၢၵ်ႇၶိူဝ်လႃးလႃးၶႃႈၼႃႇ ၵမ်ႇမၢၵ်ႇၶိူဝ်ၼႆႉ ယႃႇပေသႂ်ႇလႃးလႃးၶႃႈၼႃႇ။ ၵမ်းၼႆႉ သိုပ်ႇၵူၼ်းဝၼ်းသုၵ်း ၵူၼ်းဝၼ်းသုၵ်း တႃႇတေမီးပႃႇရမီႇ မီးဢမ်းၼၢတ်ႈ သႂ်ႇသိူဝ်ႈသီၶၢဝ်။ ၵူၼ်းဝၼ်းသုၵ်း ၽၢႆႇၵၢၼ်ငိုၼ်းလီ လႆႈငိုၼ်းလီ မီးႁႃငိုၼ်းငၢႆႈ သႂ်ႇသိူဝ်ႈသီၶဵဝ်။ ၵူၼ်းဝၼ်းသုၵ်း ပေႃးၶႂ်ႈမီးလၢပ်ႈ သႂ်ႇသိူဝ်ႈသီၶွင်ႇ။ ၵူၼ်းဝၼ်းသုၵ်း ပေႃးၶႂ်ႈပၢႆးယူႇလီၶႅမ်ႉ သႂ်ႇသိူဝ်ႈသီလႅင်။ ၵူၼ်းဝၼ်းသုၵ်း ပေႃးၶႂ်ႈ ၽူႈယႂ်ႇၵူၼ်းလူင်ၸွႆႈ သႂ်ႇသိူဝ်ႈသီသႃႇၸေး။ ၵူၼ်းဝၼ်းသုၵ်း ပေႃးၶႂ်ႈတၢင်းႁၵ်ႉလီ သႂ်ႇသိူဝ်ႈသီၽႃႉ။ ၵူၼ်းဝၼ်းသုၵ်း သီလမ် ယႃႇပေသႂ်ႇလႃးလႃးၶႃႈ ယႃႇပေသႂ်ႇသီလမ် သီလမ် ယႃႇပေသႂ်ႇလႃးလႃးၼႃႇ ၵူၼ်းဝၼ်းသုၵ်း ပဵၼ်သီၵႃႇလၵိၼီႇ။ ၵမ်းၼႆႉ ၵူၼ်းဝၼ်းသဝ်ၶႃႈ ၵူၼ်းဝၼ်းသဝ် ပေႃးၶႂ်ႈမီးဢမ်းၼၢတ်ႈ မီးပႃႇရမီႇ သႂ်ႇသိူဝ်ႈသီလမ်ၶႃႈ ၵူၼ်းဝၼ်းသဝ်။ ၵူၼ်းဝၼ်းသဝ် ပေႃးၶႂ်ႈၵၢၼ်ငိုၼ်းလီ သႂ်ႇသိူဝ်ႈသီလႅင်ၶႃႈ။ ၵူၼ်းဝၼ်းသဝ် ပေႃးၶႂ်ႈမီးလၢပ်ႈ သႂ်ႇသိူဝ်ႈသီၽႃႉၶႃႈ။ ၵူၼ်းဝၼ်းသဝ် ပေႃးၶႂ်ႈယူႇလီၵိၼ်ဝၢၼ် ႁႂ်ႈပၢႆးယူႇလီၶႅမ်ႉ သႂ်ႇသိူဝ်ႈသီၵႃႇၽီႇၶႃႈ သီၼမ်ႉတၢၼ်ၶႃႈ။ ၵူၼ်းဝၼ်းသဝ် ပေႃးၶႂ်ႈၽူႈယႂ်ႇၵူၼ်းလူင်ႁၵ်ႉ မီးမဵတ်ႉတႃႇ သႂ်ႇသိူဝ်ႈသီၶွင်ႇၶႃႈ မၢၵ်ႇႁူဝ်ၶွင်ႇၵေႃႈလႆႈ။ ၵူၼ်းဝၼ်းသဝ် ပေႃးၶႂ်ႈလူဝ်ႇတၢင်းႁၵ်ႉ ပေႃးလွင်ႈတၢင်းႁၵ်ႉ ႁႂ်ႈသႂ်ႇသိူဝ်ႈသီၽႃႉ။ ၵူၼ်းဝၼ်းသဝ်ၼႆႉ ယႃႇပေသႂ်ႇသီၶဵဝ်လႃးလႃး၊ သီၶဵဝ် ယႃႇပေသႂ်ႇလႃးလႃးၼႃႇ ၵူၼ်းဝၼ်းသဝ်။ ပဵၼ်သီၵႃႇလၵိၼီႇ။ ၵမ်းၼႆႉ ထိုင်ၵႂႃႇ ၵူၼ်းဝၼ်းဢႃးတိတ်ႉၶႃႈ။ ၵူၼ်းဝၼ်းဢႃးတိတ်ႉ ဝၼ်းဢႃးတိတ်ႉၼႆႉ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ သႂ်ႇသိူဝ်ႈသီၶွင်ႇၶႃႈ။ ၵူၼ်းဝၼ်းဢႃးတိတ်ႉ ပေႃးၶႂ်ႈၵၢၼ်ငိုၼ်းလီ ၵၢၼ်ငၢၼ်း ၵၢၼ်ငိုၼ်းလီ ၵၢၼ်ၵႃႉၶၢႆလီ လႆႈငိုၼ်းလီ ၵႂႃႇယွၼ်းငိုၼ်း ၵႂႃႇယွၼ်းငိုၼ်း ၵႂႃႇႁႃငိုၼ်း သႂ်ႇသိူဝ်ႈသီမူင်ႈ သီၵမ်ႇမၢၵ်ႇၶိူဝ် သီၵမ်ႇမၢၵ်ႇၶိူဝ်။ ၵူၼ်းဝၼ်းဢႃးတိတ်ႉ ပေႃးၶႂ်ႈမီးလၢပ်ႈလီ ၸူၵ်ႈလီလၢပ်ႈလီ သႂ်ႇသိူဝ်ႈသီၶဵဝ်ၶႃႈ။ ၵူၼ်းဝၼ်းဢႃးတိတ်ႉ ပေႃးၶႂ်ႈပၢႆးယူႇလီၶႅမ်ႉ ယူႇလီၵိၼ်ဝၢၼ် ပၢႆးယူႇလီၵႅၼ်ႇၶႅင်မီးႁႅင်း သႂ်ႇသိူဝ်ႈသီၶၢဝ်ၶႃႈ။ ၵူၼ်းဝၼ်းဢႃးတိတ်ႉ ပေႃးဝႃႈ ၶႂ်ႈႁႂ်ႈၽူႈယႂ်ႇၵူၼ်းလူင် မဵတ်ႉတႃႇႁၵ်ႉ သႂ်ႇသိူဝ်ႈသီလမ်ၶႃႈ။ ၵူၼ်းဝၼ်းဢႃးတိတ်ႉ ပေႃးၵႂႃႇႁႃၵေႃႉႁၵ်ႉ ၵႂႃႇႁႃၸူႉႁႃၸူဝ်း ႁႃၵေႃႉႁၵ်ႉ သႂ်ႇသိူဝ်ႈသီၶဵဝ်ၶႃႈ။ သႂ်ႇသိူဝ်ႈသီၶဵဝ်ၶႃႈ။ သႂ်ႇသိူဝ်ႈသီလႅင်ၵေႃႈလႆႈ သႂ်ႇသိူဝ်ႈသီၶဵဝ်ၵေႃႈလႆႈၼႃႇ။ ၵူၼ်းဝၼ်းဢႃးတိတ်ႉ ယႃႇပေသႂ်ႇသီၽႃႉလႃးလႃးၼႃႇ။ ၵူၼ်းဝၼ်းဢႃးတိတ်ႉ ယႃႇပေသႂ်ႇသီၽႃႉလႃးလႃး။ သီၽႃႉ ပဵၼ်ၵႃႇလၵိၼီႇ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉ ဢၢၼ်ႇၼႄလွင်ႈသီ ၵမ်းၼႆႉ တေမႃးတူၺ်းတူဝ်ၼပ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ၵေႃႉလႂ်ၶႂ်ႈတူၺ်းတူဝ်ၼပ်ႉ တႅမ်ႈၶဝ်ႈမႃးၶႃႈၼႃႈ။ တူဝ်ၼပ်ႉ မၢႆၽူင်းၸွင်ႇလီ ထၢမ်ၶဝ်ႈမႃးၵမ်းၼႆႉ။ မၢႆၽူင်းၼႆႉ ၽိုင်ႈၸပ်းတီႈၶႅပ်းႁၢင်ႈ မၼ်းယူႇသုင်ႁႃႉ ယူႇတႅမ်ႇ၊ ပေႃးယူႇသုင်ၼႆႉ ဢမ်ႇလီ၊ ပေႃးယူႇတႅမ်ႇၵေႃႈလီ။ ပေႃးယူႇသုင်ၼႆႉ ပေႃးသုင်လိူဝ်ၵူၼ်းၼႆႉ ဢမ်ႇလီ၊ ပေႃးယူႇတႅမ်ႇၼႆႉလီ။ မႃးတူၺ်းမၢႆၽူင်းၶႃႈ ၵမ်းၼႆႉ မႃးတူၺ်းမၢႆၽူင်းၶႃႈၼႃႈ။ 093 482 6971 ဢၼ်ၼႆႉလီဢႃႈ။ 094 576 4985 ဢၼ်ၼႆႉ ႁႃမႂ်ႇၼႃႈ။ 061 734 6369 ႁႃမႂ်ႇၶႃႈ။ မၼ်းမီး 73 061 736 49792 ႁႃမႂ်ႇၶႃႈ။ 098 793 2913 ႁႃမႂ်ႇၶႃႈ။ 093 2687 547 ႁႃမႂ်ႇ ဢမ်ႇၸႂ်ႈၶႃႈ ၸႂ်ႈလႄႈၶႃႈ။ 093 268 7547 ၸႂ်ႈလႄႈၶႃႈ။ 094 469 5848 ၸႂ်ႈလႄႈၶႃႈ။ 065 361 5686 ၸႂ်ႈလႄႈၶႃႈ။ 092 615 400 ႁႃမႂ်ႇၶႃႈ။ 065 021 9247 ႁႃမႂ်ႇၶႃႈ။ 094 565 82665 ၸႂ်ႈလႄႈၶႃႈ။ 098 79 0628865784 ႁႃမႂ်ႇၶႃႈ။ 0628865792 ၸႂ်ႈလႄႈၶႃႈ။ 0993438992 ၸႂ်ႈလႄႈၶႃႈ။ 0623475168 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0823821557 ႁႃမႂ်ႇၶႃႈ။ မၼ်းမီး 21 ၶႃႈ။ မီး 21 ပေႃးမီး 21 လူဝ်ႇႁႃမႂ်ႇ။ 0935251639 ဢၼ်ၼႆႉၸႂ်ႉလႆႈၶႃႈ။ 0993362886 ဢၼ်ၼႆႉလီၶႃႈ ၸႂ်ႉလႆႈ။ 097840596669 ႁႃမႂ်ႇၶႃႈ။ 0957947442။ ၸႂ်ႉလႆႈၶႃႈ။ 0942878936 ၶႃႈ။ ဢူဝ်ႈ ၼႆႉၶႅမ်ႉၵႄႈ။ 0635437611 ႁႃမႂ်ႇၶႃႈ။ 0987932913 ႁႃမႂ်ႇၶႃႈ။ 0840793656 ၼႃႇ ႁႃမႂ်ႇၶႃႈ။ 07 ၼႆႉ ပဵၼ်ၵူဝ်ထူၼ်ႈၼႃႇ။ 0988687583 ၸႂ်ႉလႆႈၶႃႈ။ 0978929683 ၼႃႇ ၸႂ်ႉလႆႈၶႃႈ။ 0931854964 ႁႃမႂ်ႇၶႃႈ။ 0977772684 ၸႂ်ႉလႆႈၶႃႈ။ 0977772574 ဢဝ်ပႅတ်ႈ ဢဝ်ပႅတ်ႈဢၼ်ၼိုင်ႈ ၸႂ်ႉဢၼ်ၼိုင်ႈ ဢဝ်ပႅတ်ႈဢၼ်ၼိုင်ႈ။ 0806293373 ႁႃမႂ်ႇၶႃႈ။ 0978627598 ႁႃမႂ်ႇၶႃႈ။ 0626690536 ႁႃမႂ်ႇၶႃႈ။ 0946166749 ႁႃမႂ်ႇၶႃႈ။ 0948088625 ႁႃမႂ်ႇၶႃႈ။ 0628676057 ႁႃမႂ်ႇၶႃႈ။ 0624954025 ႁႃမႂ်ႇၶႃႈ။ 0946167499 ႁႃမႂ်ႇၶႃႈ။ မၼ်းမီး 67 ဢႃႈ။ 9090 ပေႃႈသြႃႇၸွင်ႇတႆႈတဵၼ်းၶႃႈ တႆႈၶႃႈ တႆႈတဵၼ်းၸူႇတဵၼ်းလၢပ်ႈ တႆႈၶႃႈ။ 0834856265 ဢၼ်ၼႆႉ ၶႅမ်ႉဢႃႈ ၸႂ်ႈလႄႈၶႃႈ။ 0626690536 ႁႃမႂ်ႇၶႃႈ။ 0807827652 ႁႃမႂ်ႇၶႃႈ။ 0622578568 ၸႂ်ႈလႄႈၶႃႈ။ 0920603006 ႁႃမႂ်ႇၶႃႈ။ 0946341872 ႁႃမႂ်ႇၶႃႈ။ 0655943628 ၸႂ်ႈလႄႈၶႃႈ။ 0993491459 ၸႂ်ႈလႄႈၶႃႈ။ 097777758956 ၸႂ်ႈလႄႈၶႃႈ။ 097777756982 ၼႃႇ ၸႂ်ႈလႄႈ ၸႂ်ႈလႄႈ တင်းသွင်ဢၼ်ၶႃႈ။ 0967598448 ႁႃမႂ်ႇၶႃႈ။ 0825750726 ႁႃမႂ်ႇၶႃႈ။ 06173377424 ႁႃမႂ်ႇၶႃႈ။ 0994856619၊ 0994859932 ၼႃႇ ၸႂ်ႈလႄႈၶႃႈ လီဢႃႈ။ 0828619147 ၸႂ်ႈလႄႈၶႃႈ။ 096824969999 ဢလူဝ်ႇလူဝ်ႇ ၶႅမ်ႉၸႃႉၵေႃႈၼႆႉ ၼၢင်းသူၺ်ႇသႃႇ ယိၼ်းလီၸွမ်းၶႃႈၼႃႇ။ မီးပိူဝ်းထူဝ်းလီၵႄႈ ၼၢင်းသူၺ်ႇသႃႇ ပိူဝ်းထူဝ်းၶႅမ်ႉၵႄႈ။ ၼပ်ႉတေႃႇၼႃႇ ပိူဝ်းထူဝ်းၶႅမ်ႉၼႆႉ ၵႆၵႆၵႂႃႇမီးၼိုင်ႈၵေႃႉ ၵႆၵႆၵႂႃႇမီးၼိုင်ႈၵေႃႉ ၵူၼ်းပိူဝ်းထူဝ်းၶႅမ်ႉၼႆႉ။ 0932341784 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0629691621 ႁႃမႂ်ႇၶႃႈ။ 065479928 ၼႆႉၵေႃႈၶႅမ်ႉ။ 0951219136 ႁႃမႂ်ႇၶႃႈ။ 09895565 ၶႅမ်ႉဢႃႈ။ 098955963 ၼႃႇ ၶႅမ်ႉ ၶႅမ်ႉၶႃႈ ၶႅမ်ႉတင်းသွင်ဢၼ်ၼႃႇ ၸႂ်ႉလႆႈတင်းသွင်ဢၼ်ၼႃႇ။ 65 ၶႅမ်ႉလိူဝ် 63။ ၶႅမ်ႉလႆႈၶႅမ်ႉ ၸႂ်ႉလႆႈတင်းသွင်ဢၼ်ၶႃႈၼႃႇ။ 097515593999 ၼေႃႈ။ ၸႂ်ႈလႄႈၶႃႈ။ 0951219139 ႁႃမႂ်ႇၶႃႈ။ 0978627 5998 ႁႃႈမႂ်ႇၶႃႈ။ 081 355 7612 ႁႃႈမႂ်ႇၶႃႈ။ ယိၼ်းၸူမ်းၶႃႈ တီႈလၢတ်ႈပၼ် ပေႃႈသြႃႇ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၶွပ်ႈၸႂ်ၶႃႈ။ 096 796 33997 ႁႃႈမႂ်ႇၶႃႈ။ ပေႃးဝႃႈမၼ်းမီး 67 67 ၼႆႉ ၸႂ်ႉဢမ်ႇလႆႈ၊ 67 76 ၼႆႉ ဢမ်ႇလႆႈလႃးလႃးၶႃႈ။ 09 89 54996 ၼႃႇ။ ဢၼ်ၼႆႉၵေႃႈ 098954995 ၼႃႇ။ ၶႅမ်ႉတင်းသွင်ဢၼ်ၼႃႇ၊ ၶႅမ်ႉတင်းသွင်ဢၼ်ၼႃႇ။ ဢဝ် 95 ၼၼ်ႉၵႃႈၼႃႇ၊ ဢဝ် 95 ၼၼ်ႉၵႃႈ၊ 95 ၶႅမ်ႉလိူဝ်။ 0981367751 ႁႃႈမႂ်ႇၶႃႈ။ 0996946777 ႁႃႈမႂ်ႇၶႃႈ။ 0998563946 ၸႂ်ႈလႄႈၶႃႈ။ 0994856619 ၸႂ်ႈလႄႈၶႃႈ။ 09945859932 ၸႂ်ႈလႄႈၶႃႈ။ မႃးယုမ်ႇမႃး ဢလၢင်ႉဢႆႈ ၵႂႃႇလၢင်ႉမႃး ၵိၼ်ၵမ်းလဵဝ်ဢႃႈ တွင်းမႆႈဢွင်ႇ။ လၢင်ႉႁႂ်ႈၼႃႇ လၢင်ႉၵိူဝ်ၼႃႇ လၢင်ႉၼမ်ႉၵိူဝ်။ 0949986265 ဢၼ်ၼႆႉၶႅမ်ႉဢႃႈ။ 08356141376 ဢဝ် 8 ၵမ်းလဵဝ်ၼႃႇ။ ဢမ်ႇလီသေၶႃႈ ဢၼ်ၼႆႉတႄႉ ဢဝ် 8 ၵမ်းလဵဝ်။ 37 ၵေႃႈပိူၼ်ႈၵူဝ်၊ 76 ၵေႃႈပိူၼ်ႈၵူဝ်၊ 13 ၵေႃႈပိူၼ်ႈၵူဝ်။ လီၵူဝ် ဢဝ် 8 ႁႄႉ ႁႃႈမႂ်ႇၶႃႈ။ 09665928989 ၼႃႇ ၶႅမ်ႉဢဝ်ၶႃႈ။ 0622844968 ၸႂ်ႈလႄႈၶႃႈ။ 09252502247 ႁႃႈမႂ်ႇၶႃႈ။ 0946277594 ႁႃႈမႂ်ႇၶႃႈ။ 0949986265 ၶႅမ်ႉဢဝ်ၶႃႈ။ 0645408900 ႁႃႈမႂ်ႇၶႃႈ။ 0953251550 ႁႃႈမႂ်ႇၶႃႈ။ 0926156400 ႁႃႈမႂ်ႇၶႃႈ။ 09771459615။ ၸႂ်ႈလႄႈၶႃႈ။ ၵူတ်းႁူဝ်ၸႂ်ပၼ်ၵေႃႉလဵဝ်ၵႃႈ။ ပိူၼ်ႈႁၵ်ႉႁဝ်းၵေႃႈ ႁဝ်းၵေႃႈႁၵ်ႉတူဝ်ႁဝ်းၵေႃႉလဵဝ်ၵႃႈ။ ပိူၼ်ႈပၼ်ႁႅင်းႁဝ်း ႁဝ်းၵေႃႈပၼ်ႁႅင်းၵေႃႉလဵဝ်ၼၼ်ႉၼႃႇ။ ပိူၼ်ႈႁၵ်ႉႁဝ်း ႁဝ်းၵေႃႈႁၵ်ႉတူဝ်ႁဝ်းၵေႃႉလဵဝ်ႁဝ်း။ မီးၽႂ်တဵၵ်းႁူဝ်ၸႂ်ပၼ်ၵေႃႈ တဵၵ်းပၼ်ၵေႃႉလဵဝ်ႁဝ်းၼႆႉၼႃႇ။ မိုဝ်းႁဝ်းၵေႃႈမီး ႁူဝ်ၸႂ်ႁဝ်းၵေႃႈမီး မီးၽႂ်ႁၵ်ႉႁဝ်း မီးၽႂ်တဵၵ်းႁူဝ်ၸႂ်ပၼ်ႁဝ်း မီးၽႂ်တဵၵ်းႁူဝ်မႄႈပုၼ်ႈႁဝ်း ႁဝ်းၵေႃႈတဵၵ်းဢဝ်ၵေႃႉလဵဝ်ႁႂ်ႈၼႆၵႃႈၼႃႇ။ ၵူၼ်းဝႃႇသၼႃႇပႃး ၵူၼ်းၶႂ်ႈလၢတ်ႈၵႂၢမ်းၼႃႇ ပိူၼ်ႈတဵၵ်းပၼ်ႁဝ်းၵေႃႈ တဵၵ်းဢဝ်ၵေႃႉလဵဝ်ႁႂ်ႈၼႆၼႃႇ ႁႂ်ႈၶိုၼ်ႈႁႂ်ႈၼႆၵႃႈ ပၼ်ႁႅင်းၸႂ်ဢိတ်းၼႆၵႃႈ ပၼ်ႁႅင်းၸႂ်ၸဝ်ႈၵဝ်ႇၼႃႇ။ ပဵၼ်ၼႆၵႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်။ ၵူၼ်းႁဝ်းၼႆႉ လူဝ်ႇမေႃႁၵ်ႉတူဝ်ၵဝ်ႇ။ ၵူၼ်းႁဝ်းၵူႈၵေႃႉ လူဝ်ႇမေႃႁၵ်ႉတူဝ်ၵဝ်ႇၼႃႇ။ ပေႃႈမႄႈပီႈၼွင်ႉၶဝ် လူဝ်ႇမေႃႁၵ်ႉတူဝ်ၵဝ်ႇ။ မိူဝ်ႈဝႃးမိူဝ်ႈသိုၼ်းၼႃႇ ထွမ်ႇတြႃးမုၼ်ၸဝ်ႈၼႃႇ မုၼ်ၸဝ်ႈလူင်ႁေႃးတြႃးဝႃႈ ပေႃးႁဝ်းလူႇၼႆႉ ႁဝ်းလူႇသင် ႁဝ်းလူႇယွၼ်းသူးဢႃႈ၊ ယႃႇပေလူႇပေလွၵ်ႇပေလၢႆးဝႃႈ၊ ပေႃးလူႇၼႆႉ လူႇယွၼ်းသူးတိၵ်းတိၵ်းဝႃႈ။ ၵႂၢမ်းပႃႇလိ ၽြႃးပဵၼ်ၸဝ်ႈဝႃႈ ပႃႇရမီႇ 10 ပႃးၼႆဝႃႈ။ ပုင်ႇၺပႃႇရမီႇ ဢၼ်လႆႈႁဵတ်းတၢင်းလီၼၼ်ႉၼႆဝႃႈ၊ တႃႇၼပႃႇရမီႇ ဢၼ်လႆႈလူႇတၢၼ်းၼၼ်ႉ၊ ဢထိတ်ႉထၢၼ်ႇပႃႇရမီႇဝႃႈ ႁႂ်ႈယွၼ်းသူးဝႆႉဝႃႈ။ ၶႂ်ႈယွၼ်းသင်ၵေႃႈယွၼ်းဢႃႈ၊ ယွၼ်းတိၵ်းတိၵ်းဢႃႈၼႃႈ၊ ယွၼ်းတိၵ်းတိၵ်း။ ယွၼ်းႁႂ်ႈႁွတ်ႈထိုင်မိူဝ်းမိူင်းၶမ်းမႁႃႇၼိၵ်ႈပၢၼ်ႇ တီႈၵတ်းယဵၼ်ၶျၢမ်းသႃႇ၊ ယွၼ်းဝႆႉႁဵတ်းၼၼ်ၼႃႈ။ မၼ်းပဵၼ်ယိူင်းမၢႆသုင်သုတ်း။ ၵူၺ်းၵႃႈ လူဝ်ႇယွၼ်းၵူႈဝၼ်း၊ လူဝ်ႇယွၼ်းတႃႇသေႇ။ ပေႃးႁဝ်းၵႂႃႇလူႇသင်ၵေႃႈ ယွၼ်းတိၵ်းတိၵ်းဝႃႈ။ ၵႂၢမ်းတၢင်ႇသွမ်းတေႃႇ ဢၼ်ၸဝ်ႈသြႃႇၶဝ်တႅမ်ႈပၼ်ၼႆႉ ၶႅမ်ႉၼႃႇၼႃႈ။ ၵႂၢမ်းတၢင်ႇသွမ်းတေႃႇၼႆႉဝႃႈ ဢိတမ်ႇမေႇ ပုင်ႇၺမ်ႇ ဢိတမ်ႇမေႇ ပုင်ႇၺမ်ႇ ၼင်ႇၵႃႈတၢင်းလီႁဝ်းၶႃႈ လႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း ၼမ်ႉမွၵ်ႇၾႆးတဵၼ်း တီႈၽြႃးပဵၼ်ၸဝ်ႈၼႆႉ တႃႇၼတၢင်းလီၸိူဝ်းၼႆႉၸမ်ႉ ၼိပ်ႉပႃႇၼသ်ႉသ ပၸ်ႉၸယေႃး ႁေႃးတု၊ တီႈၼိပ်ႉပၢၼ်ႇ တီႈၵတ်းယဵၼ်ၶျၢမ်းသႃႇၼၼ်ႉ ႁႂ်ႈလႆႈႁွတ်ႈထိုင်သေၵမ်းၶႃႈ။ သႃႇထု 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 ၼႃႈ။ လုင်းသြႃႇၵျိူၵ်ႈၵျႃႉ ၵွပ်ႈပိူဝ်ႈဝႃႈ မၼ်းပႃးၼႂ်းၵႂၢမ်းတၢင်ႇသွမ်းတေႃႇ။ ပေႃးတၢင်ႇသွမ်းတေႃႇၼႆႉ ႁႂ်ႈလူဝ်ႇဝႃႈၵူႈၼႂ်၊ ပေႃးမိူင်းလႅင်းမႃးၵေႃႈ လူဝ်ႇဝႃႈလူး ၼေႃႈ။ ၵႂၢမ်းတၢင်ႇသွမ်းတေႃႇ ၵႂၢမ်းတၢင်ႇသွမ်းတေႃႇၼႆႉ ၶႅမ်ႉၼႃႇ။ ပေႃးသြႃႇလႆႈၵျိူၵ်ႈၵျႃႉ ၵႂၢမ်းငၢဝ်းၵေႃႈ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢရႁတႃႇတိ ၼဝၵုၼေႇႁိ ဢရႁမ်ႇ တႄႇငဝ်ႈ ၽၵဝႃႇ သုတ်းပၢႆ ၵုင်ႇၸဝ်ႈၵဝ်ႈပိူင် ၽုင်းတၼ်းၶူဝ်းၸဝ်ႈႁူၵ်းပိူင် သမၼင်ႇၵတမ်ႇ ၸုင်ႇတဵမ်တၼ်းလႄႈ ၼႃႈထမ်ႈ ပဵၼ်တီႈ ၽီသၢင် သတ်းၵူၼ်း တင်းသဵင်ႈတင်းလၢႆ သေႃႉၽူၺ်းပိုင်ႈဢိင်ၵိူဝ်းလီလႄႈ ပုတ်ႉထမ်ႇ ၸဝ်ႈၽူႈႁူႉႁၼ် သဵတ်ႈၸႃႇသီႇပႃး ၽြႃးပဵၼ်ၸဝ်ႈႁဝ်းၼႆႉ ဢုတိသ ဢၺိူင်းၸူးသေလႄႈ ၸေတိယသ သႃႇထုၸေတီႇ ထမ်ႇမၸေတီႇ ပရိပေႃးၵၸေတီႇ ဢုတိသၸေတီႇ တၢင်းၵႃႈ ၸေတီႇ သီႇၸဝ်ႈ ၸိူဝ်းၼၼ်ႉ တူၺ်းတူၺ်းႁႂ်ႈၵႃႈ ၵူဝ်ဝႃႈၽိတ်းၼေႃႈ။ ၵမ်းပေႃးဝႃႈၽိတ်းသမ်ႉ ၵူဝ်ဢမ်ႇလႆႈၵုသူဝ်ႇ။ ၼႆႉၶႅမ်ႉၼႃႇ ၵႂၢမ်းတၢင်ႇသွမ်းတေႃႇၼႆႉ။ ပေႃႈသြႃႇၼႆႉ တၢင်ႇသွမ်းတေႃႇၵူႈၼႂ်ၼႃႇ၊ တၢင်ႇသွမ်းတေႃႇၽြႃးပဵၼ်ၸဝ်ႈ ၵူႈၼႂ်ၵူႈၼႂ်ၼႃႇ။ ဝႃႈၶိုၼ်ႈငဝ်ႈ ဢရဟတႃႇတိ ၼဝၵုၼေႇႁိ ဢရႁမ်ႇတေႇငဝ်ႈ ၽၵဝႃႇ သုတ်းပၢႆ ၵုင်ႇၸဝ်ႈၵဝ်ႈပိူင် ၽုင်းတၼ်းၶူဝ်းၸဝ်ႈႁူၵ်းပိူင် သမၼင်ႇၵတမ်ႇ ၸုင်ႇတဵမ်တၼ်းလႄႈ ၼႃႈထမ်ႈ ပဵၼ်တီႈ ၽီသၢင်သတ်းၵူၼ်း တင်းသဵင်ႈတင်းလၢႆ သေႃႉၽူၺ်းပိုင်ႈဢိင်ၵိူဝ်းလီလႄႈ ပုၵ်ႉထမ်ႇ ၸဝ်ႈၽူႈႁူႉႁၼ် သဵတ်ႈၸႃႇသီႇပႃး ၸဝ်ႈၽြႃးပဵၼ်ၸဝ်ႈႁဝ်းၼၼ်ႉ ဢုတိသ ယိူင်းဢၢၼ်းၸူးသေလႄႈ ၸေႇတိယသ ထႃႇတုၸေႇတီႇ ထမ်ႇမၸေႇတီႇ ပရိပေႃးၵၸေႇတီႇ ဢုတိသၸေႇတီႇ ၵႃႇတိၸေႇတီႇ သီႇၸဝ်ႈၸိူဝ်းၼၼ်ႉ ဝုၼ်ႇၼၵၼ်ႇထယသ သမ်ႇပၼႃႇၼိ ႁၢင်ႈၽၢင်ဢၢႆႁွမ် ဢယသႃႇ မီးဝႆႉတဵမ်တၼ်းသဵင်ႈသဵင်ႈလႄႈ ဢိမမ်ႇ ဢိမႃႇၼိ ပိၼ်ႇတပႃႇတ ၶႃႇတၼိယ ပေႃးၸၼီႇယႃႇၼိၸ ၶဝ်ႈသွမ်းၽၵ်းသွမ်း ႁွမ်လူၺ်ႈၶႄႇၽွႆႇပေႃးၸဵၼ်ႇ ၸဵမ်းသူမ်ႈၶူမ်ၽၢတ်ႇ ဝၢၼ်ႁွမ်ၽဵတ်းႁိုၼ်း ၸိူဝ်းၼၼ်ႉလႄႈသင် သုထပသၼ်ႇၼသီႇတလမ်ႇ ၽိူၵ်ႇၸိုၼ်ႈၶၢဝ်သႂ် ၵတ်းယဵၼ်လီလႄႈ ဢိမမ်ႇ ပႃႇၼီႇယ ပရိၽေႃးၸ ၼိယမ်ႇၸ ၼမ်ႉၵိၼ်ၼမ်ႉသုင်း ၸိူဝ်းၼႆႉလႄႈသင် ၼႃႇၼႃႇဝုၼ်ႇၼေႇႁိ မီးၸဵမ်ႁၢင်ႈၽၢင် လိူင်လႅင်ၶၢဝ်ၶဵဝ် ၶွင်ႇၵမ်ႇလၢႆးလေႃး ၵူႈပိူင်ပိူင်သဵင်ႈသဵင်ႈလႄႈ ဢိမႃႇၼိ ပုပ်ႉၽႃႇၼိၸ မွၵ်ႇၸိူဝ်းၼၼ်ႉလႄႈသင် ဢၼ်ႇထၵႃႇလမ်ႇ တီႈဢၼ်လပ်းသိင်ႇ မိုတ်ႈၵုမ်ႈဝုမ်ႈဝမ်းငမ်းတၼ်ၼၼ်ႉ ဝိၼႃႇသမ်ႇ ၸၢင်ႈပၢၵ်ႈပိုတ်ႇပၢင်ႇ ယႃႉပႅတ်ႈဢဝ်ႁၢႆလႄႈ ဢိမမ်ႇ ဢၵ်ႉၵိတိပမ်ႇၸ သၢႆၾႆးငဝ်းၾႆး လုၵ်ႉႁိူဝ်ႈပိူင်းလႅင်း ၸိူဝ်းၼႆႉလႄႈသင် ဢိမမ်ႇ ဢၵ်ႉၵိၵၼ်ႇထမ်ႇၸ တဵၼ်းႁွမ် ၸိူဝ်းၼႆႉလႄႈသင် တေမ ၵၢပ်ႈလူႇ သဵင်ႈသဵင်ႈတီႈၶႃႈယဝ်ႉ။ ပူႇၸေႇမ ပူႇၸေႃႇ သဵင်ႈသဵင်ႈတီႈၶႃႈယဝ်ႉ။ ဢိတမ်ႇမေႇ ပုင်ႇၺမ်ႇ ၼင်ႇဢၼ်ႁၢင်ႈၶႃႈ မီးသုၵ်ႈပွတ်းသီ ၸႂ်လီသတ်ႉထႃႇ ၸေႇတၼႃႇၵုသူဝ်ႇ လႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း ၼမ်ႉမွၵ်ႇၾႆးတဵၼ်း ၸိူဝ်းၼႆႉၸမ်ႉ ၼိပ်ႉပႃႇၼသ တီႈဢၼ်ၾႆး 11 မုၵ်ႉ မွတ်ႇဝွတ်ႈယဵၼ်ႁၢႆၼၼ်ႉ မိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉ ပတ်ႉၸယေႃး လွင်ႈဢၼ်ၸွႆႈထႅမ် ပုၼ်ႈတႃႇႁႂ်ႈလႆႈႁွတ်ႈလႆႈၽႅဝ် တီႈၶႃႈၼၼ်ႉ ႁေႃးတု ႁႂ်ႈလႆႈပဵၼ်သေၵမ်း ႁႂ်ႈလႆႈႁွတ်ႈထိုင်သေၵမ်း တီႈၶႃႈၼေႃႈ။ ၼိပ်ႉပႃႇၼသ ပတ်ႉၸယေႃး ႁေႃးတု သႃႇထု သႃႇထု သႃႇထု။ ၶႅမ်ႉၵၼ်ၼႃႇ ၶႅမ်ႉၵၼ်။ ပေႃးလူႇႁင်ၵေႃႈ ႁႂ်ႈယွၼ်းသူးၼႃႇ ႁႂ်ႈယွၼ်းသူး။ ၵႂႃႇလူႇၼိုင်ႈမူးၼိုင်ႈပႄးၵေႃႈ ႁႂ်ႈယွၼ်းသူးဢႃႉ၊ လူႇ 1 ဝၢတ်ႇ 1 ပျႃးၵေႃႈ ႁႂ်ႈယွၼ်းသူးဢႃႉၼႃႇ။ လူဝ်ႇယွၼ်းသူးဝႆႉၼမ်ၼမ်ဝႃႈ။ မေႃလူႇယွမ်းမေႃယွၼ်းၼႆဝႃႈ၊ ပေႃးဢမ်ႇယွၼ်းသူးၼႆ ဢမ်ႇလႆႈ။ ၵမ်းမႃး ဢၵျူဝ်းတၢင်းလီၼၼ်ႉ တေၵႂႃႇပၼ် ပဵၼ်ဢၼ်ႁၢႆႉပႅတ်ႈၼႆဝႃႈ။ ၼင်ႇႁိုဝ်ႁဝ်းတေလႆႈ ႁႂ်ႈမႅၼ်ႈၸွမ်းတၢင်းလူႇႁဝ်းၼၼ်ႉ ႁဝ်းလူဝ်ႇယွၼ်းသူးဝႆႉၼႃႇ၊ ႁဝ်းလူဝ်ႇယွၼ်းသူးဝႆႉ။ ႁဝ်းလူႇသင်ၵေႃႈ ႁဝ်းလူဝ်ႇယွၼ်းသူးဝႆႉၼႃႇ။ ၵႂႃႇလူႇသင်ၵေႃႈ ႁႂ်ႈမေႃယွၼ်းသူးဝႆႉ။ ပေႃးပဵၼ်ၵူၼ်းသိုၵ်းၼႆႉ ပေႃးၵႂႃႇလူႇ ပေႃးလူႇသင်ၵေႃႈယဝ်ႉ ပဵၼ်ၵူၼ်းသိုၵ်းၼႃႇ၊ ၵူၼ်းသိုၵ်းၼႆႉလူဝ်ႇ သႃႇထု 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 တႃႇၼတၢင်းလူႇၶႃႈၼႆႉ ၶႃႈယွၼ်းသူး ယွၼ်းႁႂ်ႈမိူင်းတႆးလႆႈၵွၼ်းၶေႃ မိူၼ်ၼင်ႇမိူင်းထႆးသေၵမ်းၶႃႈ ဝႃႈၼႆၵေႃႈပေႃး၊ ယွၼ်းႁႂ်ႈမိူင်းတႆးႁဝ်းၶႃႈ လႆႈလွတ်ႈလႅဝ်းၵွၼ်းၶေႃ မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ သႃႇထု သႃႇထု သႃႇထု။ ၵႂႃႇလူႇႁင်းၵေႃႈယဝ်ႉၼႃႇ ပေႃးပဵၼ်ၵူၼ်းသိုၵ်းၼႆႉ ယွၼ်းၵႃႈၼႆႉၵူၺ်း ပေႃးဝၢင်းလူႇၼႆႉၵူၺ်း ပေႃးပဵၼ်ၵူၼ်းသိုၵ်းတႄႉဝႃႈ သႃႇထု သႃႇထု သႃႇထု။ ၼင်ႇၵႃႈတႃႇၼ တၢင်းလူႇၶႃႈတင်းသဵင်ႈၼႆႉ တၢင်းလီၶႃႈၸိူဝ်းၼႆႉ ၶႃႈယွၼ်းသူးႁႂ်ႈမိူင်းတႆး ၸဵဝ်းလႆႈလွတ်ႈလႅဝ်းၵွၼ်းၶေႃ မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ သႃႇထု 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 ဝႃႈၼႆ ပွတ်းပွတ်းၼႆႉ ယွၼ်းၵႃႈၼၼ်ႉ။ ပေႃးၵူၼ်းသိုၵ်းၼႆႉ ဢမ်ႇလူဝ်ႇသင်လူင်၊ ငိုၼ်းၵေႃႈဢမ်ႇလူဝ်ႇ ၶမ်းၵေႃႈဢမ်ႇလူဝ်ႇ၊ ၶဝ်ဢမ်ႇလူဝ်ႇသင်ဢၼ်ၼႆႉ ၵူၼ်းသိုၵ်းၼႆႉ ၶဝ်လူဝ်ႇလႆႈမိူင်းၵွၼ်းၶေႃၵၼ်ၼႃႇ လူဝ်ႇလႆႈမိူင်းၵွၼ်းၶေႃၵၼ်။ တၢင်းလူဝ်ႇၶဝ်မီးမိူင်းၵွၼ်းၶေႃၼၼ်ႉၼႃႇ၊ ပဝ်ႉမၢႆသုင်သုတ်းၶဝ် လူဝ်ႇလႆႈမိူင်းၵွၼ်းၶေႃ၊ လူဝ်ႇယွၼ်းဢၼ်လဵဝ်ၵူၺ်းၼႃႇ။ မုၼ်ၸၢင်းၵႂႃႇပၼ်သၽေႃးတြႃးၵေႃႈ ပေႃးဝႃႈ ၼိပ်ႉပႃႇၼသ်သ ပၸ်ႉၸေႃး ႁေႃးတု ၼႆ ၶဝ်ဢမ်ႇၵဵဝ်ႇ၊ မၼ်းဢမ်ႇမႅၼ်ႈ။ မၼ်းလူဝ်ႇဝႃႈ ၼင်ႇၵႃႈ ဢလူဝ်ႇသၼ်ႇတ ႁႂ်ႈပေႉဝႃႉပေႉၸုင်ႇသေၵမ်းဢႃႈ တၵႃႇၶဝ်ဢိူဝ်ႈ။ ၶႂ်ႈလႆႈပိူင်လႂ် ယွၼ်းသူးမဵဝ်းလႂ် တၢင်းလူဝ်ႇသူၼၼ်ႉ ႁႂ်ႈဢွင်ႇမၢၼ် ပေႉၸုင်ႇတဵမ်ထူၼ်ႈ ပဵင်းဢူၵ်းပဵင်းၸႂ်သူၸဝ်ႈ ၶၼ်ၶၼ်ဝႆးဝႆးလႆႈ ၶၼ်ၶၼ်ဝႆးဝႆးလႆႈသေၵမ်းၼႃႈ တၵႃႇၶဝ်ဢိူဝ်ႈ ဝႃႈၼႆ ၶႅမ်ႉၼႃႇ။ ပေႃးဝႃႈမၢၼ်ႈၼႆႉ ပိူၼ်ႈဝႃႈ ဢီႇတု ပိဝ်ႉယ တႃႇၼၸွင်ႇ တၵႃႇၵီႇ တၵႃႇမတု လူဝ်ႇယႃႇသၼ်ႇတ ဢိၵ်ႉသႃႇသေယ ပေႉဝႃႉပႃႇၸေႇ ၼႆၼႃႇ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈၼၼ်ၼႃႇ။ ပေႃးတႆးႁဝ်းၵေႃႈဝႃႈ တၵႃႇၶဝ်မႃးလူႇမႃးတၢၼ်း တၵႃႇယိင်း တၵႃႇၸၢႆးၶဝ်မႃးလူႇၼႆႉ ၵႃႈၼင်ႇတၢင်းလူဝ်ႇသူၼၼ်ႉ ႁႂ်ႈပေႉၸုင်ႇတဵမ်ထူၼ်ႈ ၶၼ်ၶၼ်ဝႆးဝႆးၼႃႈ ၼႆ။ ဢၼ်ၼႆႉ ပေႃးပၼ်ၽွၼ်းၵူၼ်းသိုၵ်းၶဝ်တႄႉ ၵေႃႈဝႃႈတၢင်းလူဝ်ႇၶဝ်တႄႉ ၶဝ်လူဝ်ႇလႆႈမိူင်းၵွၼ်းၶေႃၵၼ်ၼႃႇ ငိုၼ်းၵေႃႈၶဝ်ဢမ်ႇလူဝ်ႇ ၶမ်းၵေႃႈၶဝ်ဢမ်ႇလူဝ်ႇၼႃႇ ၶဝ်ဢမ်ႇလူဝ်ႇႁႂ်ႈမဵဝ်းၶဝ်တႄႉ။ ပေႃးပဵၼ်ၵူၼ်းထမ်ႇမတႃႇၸိူင်ႉႁဝ်းၼႆႉၶႃႈ ၵူၼ်းယူဝ်းယူဝ်းၼႆႉသမ်ႉ လူဝ်ႇလႆႈယွၼ်းၼမ်ၼႃႇ ဢီႈသင်ၵေႃႈ ၶႂ်ႈလႆႈၵူႈမဵဝ်းၼေႃႈ။ ပိူၼ်ႈသွၼ်ဝႆႉဝႃႈ ဢႃႇယု ဝၼ်ႇၼ သုၶ ပလ ပတိ ၽႃႇၼ ဢၵျူဝ်းႁႃႈပႃး ႁႂ်ႈပေႉဝႃႉပေႉၸုင်ႇၼႆဝႃႈ။ သမ်ႉမီးဢၼ်သိုပ်ႇထႅင်ႈၵွၼ်ႇ ယသ ၵိတ်ႉတိ သီႇရိ တေႇၸ လႃႇၽ ၽေႃးၵ ဢိၵ်ႉသႃႇသေယ ၵၢင်တွင်ႉႁွင်ႈသႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈမၢၵ်ႈၶႂ်ႈမီး မဵဝ်းလႂ်ၵေႃႈ ႁႂ်ႈပေႉၸုင်ႇတဵမ်ထူၼ်ႈ။ သမ်ႉသိုပ်ႇထႅင်ႈၵွၼ်ႇ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ပိင်ႇၺႃႇ ဢထႃႇရသ 18 ပိူင် ႁႂ်ႈပေႉၸုင်ႇတဵမ်ထူၼ်ႈ ၵူႈၸၢတ်ႈၵူႈပၢၼ်ၶႃႈ ၼႆၼႃႇ။ ဢလူဝ်း ယၢဝ်းၼႃႇ ၵူၼ်းၼုင်ႈၶူဝ်းသွင်ၶႅၼ်ၸိူင်ႉႁဝ်းၼႆလႄႈ ယၢဝ်းၼႃႇ။ ဢႃႇယု ဢၼ်ဝႃႈႁႂ်ႈမီးဢသၢၵ်ႈယိုၼ်းယၢဝ်း၊ ဝုၼ်ႇၼ ဢၼ်ဝႃႈၼၼ်ႉ ႁႂ်ႈႁၢင်ႈလီ၊ သုၶ ဢၼ်ဝႃႈၼၼ်ႉ ႁႂ်ႈၶျၢမ်းသႃႇ၊ ပလ ဢၼ်ဝႃႈႁႂ်ႈမီးဢဵၼ်မီးႁႅင်း ဢႃႇယု ဝုၼ်ႇၼ သုၶ၊ ပတိၽႃႇၼ ႁႂ်ႈမီးၺၢၼ်ႇပိင်ႇၺႃႇ၊ ဢႃႇယု ဝုၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ဢၵျူဝ်းလူင်ႁႃႈပႃး ႁႂ်ႈပေႉဝႃႉပေႉၸုင်ႇ ၵူႈၸၢတ်ႈၵူႈပၢၼ်။ ယဝ်ႉၵေႃႈ ပိင်ႇၺႃႇ ဢထႃႇရသ 18 ပိူင် ၵႃႈပဵၼ် မေႃလၢတ်ႈမေႃၸႃ မေႃတႅမ်ႈမေႃမၢႆ မေႃႁေႃးမေႃပျေႃး မေႃတႅမ်ႈဝွၵ်းတႅမ်ႈၸိူင်း တႅမ်ႈၵၢပ်ႈပျႃႇလင်ႇၵႃႇ ၵႃႈပဵၼ်တၢင်းႁူႉ 13 သႅၼ်ပၢႆၼႆႉ ႁႂ်ႈမေႃၵူႈမဵဝ်း ႁႂ်ႈႁူႉၵူႈမဵဝ်း။ ၸင်ႇဝႃႈ သူးတွင်းဝႃႈ ပိင်ႇၺႃႇ ဢထႃႇရသ 18 ပိူင် ႁႂ်ႈပေႉၸုင်ႇတဵမ်ထူၼ်ႈသေၵမ်းၶႃႈ ဝႃႈၼၼ်။ ဢမ်ႇႁၵ်ႉၵေႃႈယႃႇၸင်းၼႆၼႃႇ တႅမ်ႈၽိတ်းၼႆ တႅမ်ႈမႂ်ႇလႄႈၼႃႇ။ 081 4537 207 ႁႃမႂ်ႇၶႃႈ ႁႃမႂ်ႇၶႃႈ။ 083 4953 824 ၸႂ်ႈလႄႈၶႃႈ။ 097 714 59789 ဢၼ်ၼႆႉ ၸႂ်ႉလႆႈၶႃႈ။ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၸၢႆးပိၺ်ႇၺႃႇ 062 9407 408 ႁႃမႂ်ႇၶႃႈ။ ၶႂ်ႈလႆႈမၢႆၽူင်း ၸွင်ႇမီးၶၢႆၶႃႈ။ မီးၶႃႈဢေႃႈ။ မၢႆၽူင်းၶၢႆၶႃႈ။ ၶၢႆၼိုင်ႈဢၼ် ၼိုင်ႈဢၼ် မႃးၵပ်းသိုပ်ႇမႃး ၶႂ်ႈလႆႈမၢႆၽူင်းမီးၼႃႇ။ ဢၼ်ပေႃးပေႃးၵေႃႈမီး ဢၼ်ၵႃႈၵႃႈၵေႃႈမီး။ ပေႃႈသြႃႇၶၢႆမၢႆၽူင်းဢၼ်လီ ယဝ်ႉၵေႃႈမီး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ယဝ်ႉၵေႃႈမီး ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈဢုပၵုတ်ႈ ပေႉၽေး၊ ယဝ်ႉၵေႃႈမီး ၽြႃးပုတ်ႉထၸိၼရၢတ်ႈၼႃႇ၊ ၽြႃးပုတ်ႉထၸိၼရၢတ်ႈ ၽြႃးၶုၼ် မီးၵၢမ်ႇမီးမုၼ် ၵေႃႉလႂ်လူဝ်ႇ ၵပ်းသိုပ်ႇမႃးၼႃႇ။ သူင်ႇပၼ်ထိုင်တီႈၶႃႈ၊ သူင်ႇပၼ်ထိုင်တီႈၶႃႈ၊ သူင်ႇမိူဝ်းထိုင်မိူင်းတႆးလႆႈၶႃႈ။ 098 946 15653 ၸႂ်ႉလႆႈၶႃႈ။ 0637543455 37 ၼႆႉ ႁႃမႂ်ႇၶႃႈၼႃႇ။ 0637543455 ႁႃမႂ်ႇၶႃႈ၊ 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 ႁႃမႂ်ႇၶႃႈ။ 094 983 4892 ၸႂ်ႉလႆႈယဝ်ႉၶႃႈ။ 0988 441 1599 ၸႂ်ႉလႆႈယဝ်ႉၶႃႈၼႃႇ။ ယိၼ်းၸူမ်းၶႃႈ၊ ယိၼ်းၸူမ်း ယိၼ်းၸူမ်းတႄႉတႄႉၶႃႈ။ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၸဝ်ႈတင်းသဵင်ႈၶႃႈၼေႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မေႃႁၵ်ႉၵၼ်ၼမ်ၼမ် မေႃၽွမ်ႉၵၼ်ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။